ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 11 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 11 3 လိူၼ် ပီ 2025 ၼႆႉၶႃႈ။ ဝၼ်းၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ႁူဝ်ၶေႃႈၶၢဝ်ႇ ဢၼ်တီႈၸဝ်ႈသြႃႇလူင်ႁဝ်းၶႃႈ ထုၵ်ႇယိုဝ်းတၢႆတီႈ တၢင်းမိူင်းပၢႆး မိူင်းတႆးပွတ်းၸၢၼ်းၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇပွတ်းၸၢၼ်း ၼႆၶႃႈ။ သိုၵ်း PDF လႅၼ်လိၼ်တႆး ယၢင်းလႅင်ႇဝႃႈ ပေႃးၵူၼ်းမိူင်းဢမ်ႇၵမ်ႉထႅမ် တေပူတ်းၵွင်ႈ တေပူတ်းၵွင်ႈ ဝၼ်းထီႉ 10 3 လိူၼ် ပီ 2025။ လွင်ႈဢၼ်ၸဝ်ႈတူၼ်ၶူး ၼင်ႈၵျွင်းဝဵင်းၽၢႆၶုၼ် လႄႈ တၵႃႇ ထုၵ်ႇယိုဝ်းတၢႆထၢင်ႇတီႈ တီႈဝတ်ႉၵျွင်းဢုမ်ႇတိုင်ႇၼၼ်ႉ ၸုမ်းသိုၵ်း PDF လႆႈ သၢႆသိုၵ်းၽိုင်ႈ သၢႆသိုၵ်းၽိုင်ႈ ၼႆၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ သၢႆသိုၵ်းၽိုင်ႈ ပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႂ်းဝၼ်းထီႉ 9 3 လိူၼ် ပီ 2025 ၼၼ်ႉဝႃႈ ပဵၼ်ၼမ်ႉမိုဝ်းၶဝ် ဝႃႈၼႆ။ ၼႂ်းလိၵ်ႈပိုၼ်ၶၢဝ်ႇ ၸုမ်းသိုၵ်း PDF ၼၼ်ႉ ပႃးဝႆႉဝႃႈ မွင်ႇပႃႇလၢတ်ႈ မွင်ႇပႃႇလၢတ်ႈ ဢႃႇယု 29 ပီ ၵူၼ်းသိုၵ်းၼႂ်းၸုမ်းသိုၵ်း သၢႆသိုၵ်းၽိုင်ႈ PDF ၵႂႃႇႁၼ်ၸဝ်ႈတူၼ်ၶူး ထမ်ႇမသႃႇရ ၸဝ်ႈၵွၼ်းဝတ်ႉ ထမ်းသၢႆလႅင်းၶမ်း ဝဵင်းၽၢႆၶုၼ် လႄႈ တၵႃႇမၼ်း တီႈဝတ်ႉဢုမ်ႇတိုင်ႇ။ မွင်ႇပႃႇလၢတ်ႈ လၢတ်ႈဝႃႈ ၸဝ်ႈပဵၼ်ၽူႈသူင်ႇၶၢဝ်ႇပၼ်ၸုမ်းသိုၵ်းမၢၼ်ႈ တတိၼ်းပေႇ တလၼ်ႇ ၸဝ်ႈဝူၺ်းသူၼ်းၵူၼ်းမိူင်း ဝဵင်းၽၢႆၶုၼ် ၸိူဝ်းပၢႆႈၽေးသိုၵ်း ၵႂႃႇယူႇဝႆႉတၢင်ႇတီႈ ၵႂႃႇယူႇဝႆႉတၢင်ႇတီႈ တၢင်ႇဝဵင်းၸိူဝ်းၼၼ်ႉ ႁႂ်ႈမႃးယူႇသဝ်းၶိုၼ်း ႁိူၼ်းယေး တီႈယူႇၸဝ်ႈၵဝ်ႇၼႆလႄႈ မီးလွင်ႈထဵင်မေႃးၵၼ်။ မွင်ႇပႃႇလၢတ်ႈ ဢမ်ႇသီၸႂ်လႆႈလႄႈ ယိုဝ်းသႂ်ႇၸဝ်ႈတူၼ်ၶူး လႄႈ တၵႃႇမၼ်းၸၢႆးပီး တၢႆထၢင်ႇတီႈ ဝႃႈၼႆ။ ပဵၼ်ၸိူင်ႉၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈ ဢၼ်ပဵၼ်ၸုမ်းသင်ႇၶႃႇယ ၸုမ်းၵူၼ်းၼုမ်ႇတႆးႁဝ်းၶႃႈ ဢၼ်ၼႆႉတီႈႁဝ်းၶႃႈ တေလႆႈတၢႆၽႂ်တၢႆမၼ်းၵူၺ်းၶႃႈၼႄႇ။ ဢမ်ႇၼၼ် တေလႆႈဢွၼ်ၵၼ်တေႃႇသူႈလုၵ်ႉၽိုၼ်ႉၶိုၼ်း။ လွင်ႈဢၼ်ၸုမ်း PDF ႁိုဝ် ၸုမ်းသိုၵ်းၵူၼ်းမိူင်း ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ဢမ်ႇပႃးတႆးၶႃႈ၊ ပႃးၶႃႈဢေႃႈ ပႃးတႆး။ ၵူၺ်းၵႃႈ ၸုမ်းသိုၵ်းဢၼ်ပႃးတႆးႁဝ်းၶႃႈ ယူႇၵူႈၸုမ်းၸုမ်းၼၼ်ႉ ႁဵတ်းသင်လႄႈ ဢမ်ႇႁႄႉၵင်ႈပၼ်သႃႇသၼႃႇ၊ ဢမ်ႇႁႄႉၵင်ႈပၼ်ၵူၼ်းမိူင်းႁဝ်းလႆႈ၊ ဢမ်ႇႁႄႉၵင်ႈပၼ်ၸၢဝ်းၶိူဝ်းပီႈၼွင်ႉၵူၼ်းမိူင်းတႆးႁဝ်းလႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵူၼ်းမိူင်းလႆႈလိူတ်ႇလႆႈမႆႈၼႆႉ ဢၼ်သူၸဝ်ႈလႆႈၵဵပ်းသိုၵ်းၵဵပ်းသိူဝ် ဢၼ်လႆႈဢဝ်လုၵ်ႈလၢင်းၵၢင်တဝ်ႈပိူၼ်ႈမႃးဝႅၵ်ႇၵွင်ႈ တႃႇတေတိုၵ်းၽူႈၶဵၼ် ၼႂ်းယၢမ်းဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈၵူၼ်းမိူင်းႁၼ်ထိုင်ဝႃႈ တႆးၼႆႉပဵၼ်ဢၼ်တႆးၺၢမ်ႉမႄး တႆးတူၵ်းတႅမ်ႇတႄႉတႄႉ ၵႂႃႇယွမ်းႁဵတ်းၶီႈၶႃႈပိူၼ်ႈသေ ႁဵတ်းမိူၵ်ႈတေႃႇၸၢဝ်းၶိူဝ်းႁဝ်းၶႃႈယူႇ ၶိူဝ်းၶိူဝ်းယႂ်ႇယႂ်ႇ။ ၵွပ်ႈပိူဝ်ႈသင်လႄႈ လႆႈလၢတ်ႈဝႃႈၼၼ်လႃႇၼႆ ပေႃးႁဝ်းၶႃႈမႃးလၢတ်ႈဝႃႈၼၼ် သမ်ႉတေၽိတ်းၸႂ်ထႅင်ႈၶႃႈ။ ၵူၼ်းဢၼ်ဢမ်ႇပွင်ႇၸႂ်ၼၼ်ႉၵေႃႈ သမ်ႉတေဝႃႈ ၵဝ်ၶႃႈၸၢႆးဝၼ်းၼႆႉဝႃႈတႆးငိူဝ်ႈ၊ ၵဝ်ၶႃႈၵေႃႈပဵၼ်တႆးၸႅတ်ႈတႆးၸၢင်ႇၵေႃႉၼိုင်ႈၶႃႈၼႃႇ။ ႁဝ်းၶႃႈတေထုၵ်ႇပိူၼ်ႈဢဝ်တၢႆ ႁႅမ်တၢႆပႅတ်ႈၵမ်းၵေႃႉသွင်ၵေႃႉ ႁဵတ်းၼႆတိၵ်းတိၵ်းၶႃႈႁႃႉ ၽူႈႁတ်းႁၢၼ်ႁဝ်းၶဝ်။ ဢၼ်ၼႂ်းၸုမ်းသႃႇသၼႃႇၸိုင်ႈတႆးႁဝ်းၶႃႈ ၼႃႇယၵလူင်ပွင်ၸိုင်ႈ ၸုမ်းသင်ႇၶႃႇတႆးႁဝ်းၶဝ်ၸဝ်ႈ ဢမ်ႇပႆႇႁၼ်တူင်ႉၼိုင်လႄႈ ဢွၵ်ႇမႃးပျႃႉသၼ်ႇတႃႉ ၼႄၵၢင်ၸႂ်ၸဝ်ႈ တေႃႇၸုမ်းသိုၵ်း PDF ဢမ်ႇပႆႇႁၼ် ၼႃႇယၵလူင်ၸုမ်းသင်ႇၶႃႇၸိုင်ႈတႆးႁဝ်းၶႃႈ တုၵ်းယွၼ်းႁႂ်ႈပၼ်တၢမ်ႇတၢင်းၽိတ်း ဢၢႆႈၵေႃႉယိုဝ်းတၢႆၼၼ်ႉ တီႈၼႂ်းၸုမ်း PDF ၼၼ်ႉၼႆ ဢမ်ႇမီး။ ဢၼ်ၼႆႉပွင်ႇဝႃႈ ႁဝ်းၶႃႈတေတၢႆ ၽႂ်တၢႆမၼ်း ၽႂ်ႁဵတ်းတႃႇၵူၼ်းတင်းၼမ်ၵေႃႈ ၵေႃႉၼၼ်ႉတေလႆႈတၢႆဝႆး။ ၵေႃႉလႂ်ဢမ်ႇမေႃႁဵတ်း ၸဝ်ႈလႂ်ပႃးလႂ် ဢမ်ႇမေႃႁဵတ်းတႃႇၵူၼ်းတင်းၼမ် ၵေႃႈတေပႂ်ႉႁဵတ်းပၢင်ပွႆး ပႂ်ႉႁပ်ႉငိုၼ်းလူႇငိုၼ်းတၢၼ်းၵူၺ်း ႁဵတ်းၸိူင်ႉၼၼ်ၵူၺ်းၶႃႈႁႃႉ ၸဝ်ႈၶဝ်ၼႆႉ။ ဢၼ်ၼႆႉ ယႃႇပေၽိတ်းၸႂ်ၶႃႈၼႃႈ၊ ၶိုၼ်းၵႂႃႇထတ်းသၢင်လႄႈ မူၼ်ႉမႄးၶိုၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းပႆႇမႃးထိုင်တူဝ်သူၸဝ်ႈလႄႈ ဢမ်ႇလႆႈလိူတ်ႇမႆႈၶႃႈႁႃႉ။ ဢမ်ႇၼၼ် ဢၼ်ၸဝ်ႈသြႃႇႁဝ်းၶႃႈ လႆႈလွၼ်ႇၵႂႃႇ ၵမ်းတီႈၵမ်းၵေႃႉၼၼ်ႉ ၵွပ်ႈသင် သမ်ႉတၢႆတႂ်ႈမူးၽူႈမူၵ်ႉမႆႈလၢႆလၢႆ။ မိူၼ်ၸိူင်ႉၼင်ႇဝႃႈ ၵူၼ်းမိူင်းပၢႆးၼၼ်ႉ ဢမ်ႇၸႂ်ႈၸုမ်းသင်ႇၶႃႇၶဝ်ၸဝ်ႈ လႆႈလိုပ်ႈလႆႈပႃႈလႆႈႁေႃႈ။ ၵူၺ်းၵႃႈ ဢၼ်ၵူၼ်းမိူင်း လႆႈၵႂႃႇယူႇတၢင်ႇတီႈတၢင်ႇဝဵင်းၼၼ်ႉ ပဵၼ်ၵွပ်ႈၸုမ်း PDF PDF ၼႆၶႃႈ။ PDF ၼႆႉ လုၵ်ႉမႃးတီႈလႂ်၊ လုၵ်ႉမႃးၽၢႆႇဢွင်ႇသၢၼ်းသုၵျီႇ။ ၸုမ်း PDF ၼႆႉ လုၵ်ႉတီႈလႂ်မႃး၊ ဢၼ်ၵေႃႇတင်ႈဝႃႈ ပဵၼ်တပ်ႉသိုၵ်းၵူၼ်းမိူင်း တပ်ႉသိုၵ်းၵႅတ်ႇၶႄၵူၼ်းမိူင်းလႄႈသေ ဢၼ်မႃးႁဵတ်းတပ်ႉသိုၵ်း ဢၼ်ႁႄႉၵင်ႈၵူၼ်းမိူင်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၼိုင်ႈႁဵတ်းၼမ် ၼိုင်ႈၶႅၼ်းပေႃႇပွၵ်ႈမႃးၼမ် လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႉလၢႆ ဢၼ်ပဵၼ်ၸၢဝ်းၶိူဝ်းမၢၼ်ႈ ဢွၼ်ႁူဝ်ၼၼ်ႉၼႆႉ ႁၼ်တႅၵ်ႇလႅင်းယဝ်ႉၶႃႈ။ ဢၼ်မၢၼ်ႈ ၸုမ်းမၢၼ်ႈၶဝ်သွင်ၸုမ်း ၼႂ်းဝၼ်းမိူဝ်ႈၼႆႉ ၶဝ်မႃးလွၵ်ႇလႅၼ်ပႅတ်ႉ ၸၢဝ်းၶိူဝ်းႁႂ်ႈတၢႆယူႇ ၶိူဝ်းၶိူဝ်းယႂ်ႇယႂ်ႇ။ ဢၼ်တေတၢႆၼမ်လႄႈ တေသုမ်းၼမ်ၼၼ်ႉ တေပဵၼ်ၸုမ်းၸၢဝ်းယၢင်းၶဝ်။ ၵွပ်ႈၼၼ်လႄႈ ၸုမ်းၸၢဝ်းယၢင်းၶဝ်ၼႆႉ ၸိူင်ႉႁိုဝ်လႄႈ လႆႈဝႃႈၼၼ်လႃႇၼႆ မၼ်းပိူၼ်ႈၸိူင်ႉၼင်ႇဝႃႈ ၶဝ်ဢဝ်ၸုမ်း PDF ၼႆႉ ၵႂႃႇယူႇဝႆႉၼႂ်းၶဝ်သေ ၵမ်းၼႆႉ တႃႇတေတိုၵ်း တႃႇတေၽိုၵ်းသိုၵ်းၼၼ်ႉၵေႃႈ တေပဵၼ်လႆႈၸွမ်း ၽႅၼ်ၵၢၼ် PDF။ ၵူၺ်းၵႃႈ မၢၼ်ႈ မိူၼ်ၸိူင်ႉၼင်ႇ ဢွင်ႇသၢၼ်းသု ပူႇၶျုၵ်ႈဢွင်ႇသၢၼ်း ဢၼ်ဝႃႈၼၼ်ႉ မၼ်းလႆႈလူႉႁၢႆတၢႆၵႂႃႇ၊ မၼ်းဢဝ်ဢသၢၵ်ႈသၢႆၸႂ်မၼ်း လႅၵ်ႈဢဝ်ဝၢၼ်ႈဢဝ်မိူင်း ဢဝ်မိူင်းမၢၼ်ႈၶဝ် ႁႂ်ႈပေႃးလႆႈပဵၼ်လူင်ပွင်ၸိုင်ႈမိူင်းမၢၼ်ႈ တေႃႇထိုင်ယၢမ်းလဵဝ်ၼႆႉၼႆႉ မၼ်းလႆႈဢဝ်ဢသၢၵ်ႈသၢႆၸႂ်မၼ်း လႅၵ်ႈဢဝ်။ ထိုင်မႃးပၢၼ်ၼႆႉၵေႃႈ မၼ်းၵေႃႈတေဢမ်ႇပိူင်ႈၵၼ်တင်းမိူဝ်ႈပၢၼ်ၼၼ်ႉၼင်ႇၵဝ်ႇ။ ၵူၺ်းၵႃႈ ႁဝ်းၶႃႈပီႈၼွင်ႉၵူၼ်းမိူင်းတႆး ဢၼ်ပဵၼ်တပ်ႉသိုၵ်းတႆး ဢၼ်ၼႂ်းတပ်ႉၸုမ်း PDF ၼၼ်ႉၵေႃႈ မီးလုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆး ယူႇတင်းၼမ်တင်းလၢႆ။ ႁဵတ်းသင်လႄႈ ပၼ်ပိူၼ်ႈႁႅမ်တၢႆ ပၼ်ပိူၼ်ႈလူလၢႆ ၸၢဝ်းၶိူဝ်းတႆးႁဝ်းၶႃႈ ယူႇႁဵတ်းၼႆ ၶိူဝ်းၶိူဝ်းယႂ်ႇယႂ်ႇၼၼ်ႉ ၶႃႈႁဝ်းဝူၼ်ႉဝႃႈ ၵိၼ်ၶဝ်ႈပိူၼ်ႈ လိုမ်းၶိူဝ်းတႆး၊ ၸႂ်ႉငိုၼ်းပိူၼ်ႈ ဢမ်ႇႁူႉၸၵ်းၶိူဝ်းတႆး၊ လႆႈၵႂႃႇဝႅၵ်ႇၵွင်ႈလႄႈ ထွမ်ႇၶေႃႈဢေႃးၸႃႇ တီႈပိူၼ်ႈယဝ်ႉ ဢမ်ႇမီးပေႃႈမႄႈပဵၼ်တႆးယဝ်ႉၶႃႈႁႃႉၼႆ ၶႃႈႁဝ်းၵေႃႈၶႂ်ႈထၢမ်ၸွမ်းၶႃႈ။ ၵဝ်ၶႃႈလႆႈႁၼ်မႃး ၸဵမ်မိူဝ်ႈၸဝ်ႈသြႃႇၵျွင်းယွတ်ႈယဝ်ႉၶႃႈ။ လွင်ႈတၢင်းၸဵပ်းၸႂ် ဢၼ်ၶဝ်ၸဝ်ႈလႆႈၶတ်းၸႂ်တႃႇၵူၼ်းတင်းၼမ်ၼၼ်ႉ ၵမ်းလိုၼ်းသုတ်းမႃး လႆႈလူႉႁၢႆတၢႆၵႂႃႇ တႂ်ႈမၢၵ်ႇၵွင်ႈ ဢၢႆႈမိူၵ်ႈဢၢႆႈလိူင်ႈၼႆႉ မၼ်းလီၵႄႇၼပ်ႉႁၢၼ်ႉၸႂ်ယူႇၶႃႈႁႃႉ။ ၸုမ်းၼႃႇယၵလူင် သင်ႇၶႃႇၸိုင်ႈတႆးႁဝ်းၶဝ် ယႃႇပေၶေႉၶဵင်ႇၵၼ် ႁဵတ်းပွႆးႁဵတ်းလၢမ်း၊ ယႃႇပေၶေႉၶဵင်ႇၵၼ် ႁဵတ်းၵျွင်းမႂ်ႇ သိမ်ႇမႂ်ႇ သလွပ်ႇမႂ်ႇၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ငိုၼ်းတွင်းတႃႇတေၸူႉပွင်း ႁွမ်ႁႅင်းတႃႇတေၶဝ်ႈတိုၵ်း သိုၵ်းမိူၵ်ႈလိူင်ႇ ႁႂ်ႈဢွၵ်ႇယၢၼ်ဝၢၼ်ႈမိူင်းႁဝ်းၶႃႈၶိုၼ်းၼၼ်ႉၼႆ ၵဝ်ၶႃႈဝူၼ်ႉႁၼ်ထိုင်ဝႃႈ ငိုၼ်းဢၼ်တီႈႁဝ်းလႆႈမႃးလႄႈ ၸႂ်ႉၸၢႆႇၵႂႃႇၼၼ်ႉၼႆ မၼ်းဢမ်ႇပႆႇၵိုင်ႇတၢင်းမၼ်း လီလႆႈႁဵတ်း။ ၵူၺ်းၵႃႈ ငိုၼ်းဢၼ်ႁဝ်းလႆႈမႃးလႄႈ တႃႇတေထုၵ်ႇပၼ်ဢလၢင်း တႃႇတေလႆႈမီးလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်းလႄႈ ထႅမ်ႁႅင်းသိုၵ်းႁဝ်းၶႃႈ ထႅမ်ႁႅင်းၵွင်ႈႁႅၼ်ႇငႃး ၼႂ်းတပ်ႉသိုၵ်းႁဝ်းၶႃႈထႅင်ႈၼႆ ဢၼ်ၼႆႉတေပဵၼ်ၽွၼ်းလီတႃႇမိူဝ်းၼႃႈ။ ဢၼ်ၵဝ်ၶႃႈလႆႈႁၼ် ၵူၼ်းတႆးႁဝ်းၶႃႈ ၵမ်ႈပႃႈၼမ်ၼႆႉ မီးငိုၼ်းဢမ်ႇမေႃၸႂ်ႉ၊ မီးပၢႆးပိၺ်ႇၺႃႇဢမ်ႇမေႃတိုဝ်း။ ၵမ်းလိုၼ်းသုတ်းမႃး ၼိုင်ႈ ပွႆးသၢင်ႇလွင်း၊ သွင် ပွႆးသၢင်ႇၵၢၼ်း၊ သၢမ် ပွႆးလိူၼ်ႁႃႈ၊ သီႇ ပွႆးၶဝ်ႈဝႃႇ ဢွၵ်ႇဝႃႇ ၸႃႉၵႂႃႇၸိူဝ်းၼႆႉ ပီႈၼွင်ႉတႆးႁဝ်းၶဝ် ဢဝ်ငိုၼ်းၵႂႃႇၵွင်ဝႆႉတီႈၼၼ်ႈ။ ၵမ်းလိုၼ်းသုတ်းမႃး ငိုၼ်းဢၼ်တီႈၵႂႃႇၵွင်ၼၼ်ႉၼႆႉ ႁဝ်းၸႂ်ႉပုၼ်ႈတႃႇသုၼ်ႇတူဝ်ႁႃႉ ဢမ်ႇၼၼ် ၸႂ်ႉပုၼ်ႈတႃႇၵူၼ်းတင်းၼမ်လႄႈ ပုၼ်ႈတႃႇၸိူဝ်ႉၸၢတ်ႈႁဝ်းလႆႈၸိူင်ႉႁိုဝ်ၼႆ ဢၼ်ၼႆႉၶိုၼ်းၵႂႃႇဝူၼ်ႉတူၺ်းလီလီၶႃႈၼႃႈ။ ပေႃးႁဝ်းၶႃႈၶတ်းႁႅင်းသမ်ႉဝႃႈ သူၸိူဝ်းၼႆႉ ပဵၼ်ၵူၼ်းယႃႉဝၢၼ်ႈယႃႉမိူင်း ဢၼ်ၵဝ်ၶႃႈယၢမ်ႈလႆႈယိၼ်းမႃးတႃႇသေႇ။ ၵူၺ်းၵႃႈ ၵၢၼ်ယႃႉဝၢၼ်ႈယႃႉမိူင်းၼႆႉ သူၸဝ်ႈၶိုၼ်းဝူၼ်ႉတူၺ်းလီလီၶႃႈ။ မိူဝ်ႈပၢၼ်ဢမ်ႇမီးၵူၼ်းဢွၵ်ႇၶၢဝ်ႇလၢႆႉသူတ်ႉ ဢမ်ႇမီးၵူၼ်းဢွၵ်ႇၶၢဝ်ႇၼိူဝ်ၾဵတ်ႉပုၵ်ႉ ယူႇထုပ်ႉ ဢွၼ်ႇလၢႆး ၵူႈတၢင်းတၢင်းၼႆႉၼႆ ၸွင်ႇမၼ်းသုၵ်ႉၶႃႈ။ ၵူၼ်းမိူင်းႁဝ်းၶႃႈ တွင်ႈလႆႈတၢႆ၊ ၵူၼ်းမိူင်းႁဝ်းၶႃႈ ၸွင်ႇလႆႈသုမ်း၊ ယဝ်ႉ ၵူၼ်းမိူင်းႁဝ်းၶႃႈ ၸွင်ႇလႆႈႁူႉၶၢဝ်ႇႁူႉငၢဝ်းဝႃႈ ပိူၼ်ႈမိူၵ်ႈတေႃႇတႆးႁဝ်းၸိူင်ႉၼႆ ပိူၼ်ႈႁဵတ်းတေႃႇတႆးႁဝ်းၸိူင်ႉၼႆ တွင်ႈမီးၶႃႈ ဢမ်ႇမီး။ ၵွပ်ႈၼၼ်လႄႈ ပၢၼ်ႁဝ်းၶႃႈ လႆႈပဵၼ်ၵူၼ်းထဝ်ႈ ဢသၢၵ်ႈတေလႆႈသွၼ်လုၵ်ႈသွၼ်လၢၼ်ယဝ်ႉ ဢွၵ်ႇမႃးပၼ်တၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၵမ်ႈပႃႈၼမ် တေပဵၼ်ၵူၼ်းယိၼ်းၸူမ်း လႄႈ ယုၵ်ႉယွင်ႈဝႃႈ ပဵၼ်ၵူၼ်းႁတ်းႁၢၼ်။ ၵူၺ်းၵႃႈ ၵေႃႉဢၼ်ႁတ်းႁၢၼ်ၼၼ်ႉ ဢမ်ႇၸႂ်ႈၵေႃႉဢၼ်ၼင်ႈႁေလၢတ်ႈ။ ၵူၼ်းႁတ်းႁၢၼ်ၼၼ်ႉ ပဵၼ်ၵေႃႉဢၼ်မေႃထတ်းသၢင်လႄႈ ပၼ်တၢင်းႁၼ်ထိုင်လႄႈ ၸီႉၼႄသဵၼ်ႈတၢင်း ဢၼ်ၵူၼ်းမိူၵ်ႈၵူၼ်းလိူင်ႇၶဝ်ႁဵတ်းၼႆႉ ပၼ်ဢၼ်ၵဝ်ၶႃႈလၢတ်ႈၼၼ်ႉ မၼ်းပဵၼ်ၸိူင်ႉၼႆၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးႁဝ်းၶႃႈမႃးၶိုၼ်းတူၺ်းၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼၼ်ႉၼႆၸိုင် ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈႁဵတ်းၸွမ်းၼင်ႇ ပိူင်ပဵၼ်တႄႉမီးတႄႉၼၼ်ႉၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်၊ ႁဝ်းၶႃႈတေဢဝ်လွၵ်းလၢႆးၸိူင်ႉႁိုဝ် တႃႇတေၵႄႈလိတ်ႈၼႂ်းမိူင်းတႆးႁဝ်း။ ဢမ်ႇဝႃႈၸုမ်းသင်ႇၶႃႇ ဢမ်ႇဝႃႈၸုမ်းတပ်ႉသိုၵ်း ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးတူၺ်းတပ်ႉသိုၵ်းၼႆႉ ဢၼ်တပ်ႉသိုၵ်းဢၼ်ဢမ်ႇပိုင်ႈဢိင်ၸႂ်ယႂ်ႇလႆႈၼၼ်ႉ ပဵၼ်တပ်ႉသိုၵ်းလၢႆလၢႆ။ ဢမ်ႇလၢတ်ႈၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တိုၼ်းႁူႉယူႇယဝ်ႉ။ ၵမ်ႈပႃႈၼမ် ၵမ်ႈပႃႈၼမ် ၵူၼ်းဢၼ်ႁူႉႁၼ်ၼၼ်ႉ ပိူၼ်ႈဢမ်ႇၶႂ်ႈလၢတ်ႈၶႃႈ။ ၵူၺ်းၵႃႈ ၵူၺ်းၵႃႈ ဢၼ်ပိူၼ်ႈလၢတ်ႈမႃးၼၼ်ႉ မၼ်းပဵၼ်ၶေႃႈမၢၼ်ႇမႅၼ်ႈႁႃႉ ဢမ်ႇၸႂ်ႈၶေႃႈမၢၼ်ႇမႅၼ်ႈႁႃႉၼႆ ၶိုၼ်းထတ်းတူၺ်းလီလီၶႃႈၼေႃႈၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် လႆႈလိူတ်ႇ လႆႈမႆႈ လႆႈႁွင်ႉ လႆႈႁႆႈ လႆႈပဵၼ်ၼမ်ႉႁူၼမ်ႉတႃယူႇၼၼ်ႉ လႆႈႁွင်ႉလႆႈႁႆႈယူႇၼၼ်ႉ ႁဵတ်းသင်ၵျေႃႇၸႂ်ၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ ၵၢၼ်ၵိုတ်းတိုၵ်းၵၼ်တင်း RCSS ၼႆႉ ဢမ်ႇၸႂ်ႈၽွၼ်းလီတႃႇၵူၼ်းမိူင်းသင်၊ ပေပဵၼ်တၢင်းတုၵ်ႉၶၵူၼ်းမိူင်းထႅင်ႈၵွၼ်ႇၶႃႈဢေႃႈ တပ်ႉသိုၵ်းႁဝ်းၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်း တပ်ႉသိုၵ်းလႄႈ ၸုမ်းသင်ႇၶႃႇၶဝ်လႄႈ ၵူၼ်းမိူင်းၼၼ်ႉၼႆႉ ဢၼ်တုၵ်ႉၶၼၼ်ႉ ဢမ်ႇၸႂ်ႈၸုမ်းသင်ႇၶႃႇ ဢမ်ႇၸႂ်ႈၸုမ်းသိုၵ်း ပဵၼ်ၵူၼ်းမိူင်းလွၼ်ႉလွၼ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ပီႈၼွင်ႉႁဝ်းၶဝ် ၶိုၼ်းဝူၼ်ႉတူၺ်းလီလီၶႃႈၼႃႈ လွင်ႈၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ႁဝ်းၶႃႈ ပဵၼ်ၵူၼ်းမိူင်းၼႆႉ ၼိုင်ႈ ၵၢၼ်သႃႇသၼႃႇၵေႃႈ ႁဝ်းၶႃႈလူဝ်ႇႁႂ်ႈမၼ်းႁုင်ႈႁိူင်း။ သွင် ၵၢၼ်သိုၵ်းလႄႈၵၢၼ်မိူင်းၵေႃႈ ၼင်ႇႁိုဝ်မၼ်းတေၶိုတ်းၵၢတ်ႈ ၵူၼ်းမိူင်းလႆႈၶတ်းၸႂ်ၵူႈလွင်ႈလွင်ႈၶႃႈ လွင်ႈတၢင်းၸိူဝ်းၼႆႉ။ ၵူၺ်းၵႃႈ ဢၼ်ၵူၼ်းမိူင်းလႆႈၶတ်းၸႂ်ၵူႈလွင်ႈလွင်ႈၼၼ်ႉၼႆႉ ၽၢႆႇသင်ႇၶႃႇၵေႃႈ ၶႂ်ႈႁႂ်ႈမၼ်းႁုင်ႈႁိူင်း၊ ၽၢႆႇၵၢၼ်မိူင်းလႄႈတပ်ႉသိုၵ်းၵေႃႈ ႁႂ်ႈမၼ်းၶိုၼ်ႈယႂ်ႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ၸုမ်းသင်ႇၶႃႇၸဝ်ႈၶဝ်လႄႈ တပ်ႉသိုၵ်းႁဝ်းၶႃႈၼၼ်ႉ ႁဵတ်းသင်ၵၼ်ယူႇၶႃႈ ၼႂ်းဝၼ်းမိူဝ်ႈၼႆႉ။ ၽၢႆႇဢၼ်ၸုမ်းသႃႇသၼႃႇႁဝ်းၶႃႈ ဢၼ်ၸုမ်းသင်ႇၶႃႇႁဝ်းၶဝ်ၸဝ်ႈ ဢွၼ်ၵၼ်ၶတ်းၸႂ်ၵေႃႈ တႃႇတေသၢင်ႈၵျွင်းမႂ်ႇ တႃႇတေသၢင်ႈၵွင်းမူးမႂ်ႇ ဢၼ်ၼႆႉပဵၼ်ၽၢႆႇသင်ႇၶႃႇၸဝ်ႈႁဝ်းၶဝ် ၶတ်းၸႂ်ၵၼ်။ ၵမ်းၼႆႉ ဢၼ်ပဵၼ်ၽၢႆႇတပ်ႉသိုၵ်းႁဝ်းၶႃႈ ၶတ်းၸႂ်သမ်ႉလွင်ႈသင်၊ ၼိုင်ႈ ၵဵပ်းသိုၵ်း၊ သွင် ၵဵပ်းၶွၼ်ႇ၊ သၢမ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ ႁိုဝ်ၸုမ်းၶႄႇမေႃလွၵ်ႇမေႃလႅၼ်ၸိူဝ်းၼႆႉ ႁႃလွၵ်းလၢႆးပၢႆးမၢၵ်ႈမီးသႂ်ႇတူဝ်ၵဝ်ႇ။ ၵူၺ်းၵႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ မီးတီႈလႂ် သုၼ်ႇလႂ်ၶွင်ၸိူဝ်ႉၸၢတ်ႈႁဝ်းၶႃႈ။ တူၺ်းၶႃႈလႃႈ ၸၢဝ်းၶိူဝ်းပိူၼ်ႈၼႆႉ မိူၼ်ၸိူင်ႉၼင်ႇ ႁဝ်းမႃးယုၵ်ႉတူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ၸၢဝ်းၶိူဝ်းဝႃႉ လုၵ်ႈဢွၼ်ႇၼႆႉ သၢၵ်ႈ 5 ၶူပ်ႇၶိုၼ်ႈၵႂႃႇၼႆႉ ပေႃးၶိုၼ်ႈၵျွင်းၵေႃႈ တိုၼ်းတေလႆႈသွၼ်ၵၢၼ်သိုၵ်းၵမ်းသိုဝ်ႈ။ တူၺ်းၶႃႈလႃႈ လုၵ်ႈဢွၼ်ႇတႆးႁဝ်းၶႃႈသမ်ႉ ပေႃးဢႃႇသၢၵ်ႈ 5 ၶူပ်ႇၶိုၼ်ႈၼိူဝ် ထိုင် 15 လူင်းမႃးတႆးၼႆႉ လူဝ်ႇလႆႈႁဵတ်းသၢင်ႇလွင်း လူဝ်ႇလႆႈႁဵတ်းသၢင်ႇလွင်း ဢၼ်ၼႆႉၶႃႈ။ သူတူၺ်းဝႃႈ ဢၼ်ပိူၼ်ႈႁဵတ်း ဢၼ်သူႁဵတ်းသၢင်ႇလွင်း သၢင်ႇလွင်းၼၼ်ႉႁေ ၵမ်းၼႆႉ သူၶိုၼ်းမႃးတူၺ်း ၸၢဝ်းၶိူဝ်းဝႃႉ သူၶိုၼ်းမႃးတူၺ်း ၸၢဝ်းၶိူဝ်းဝႃႉ ဢၼ်ဢႃႇသၢၵ်ႈ 5 ၶူပ်ႇထိုင် 10 ပီလူင်းမႃးၼႆႉ ၵၢင်ၼႂ်ပိူၼ်ႈၶိုၼ်ႈႁဵၼ်းၶႃႈ ဝၢႆးဝၼ်းမႃး တေလႆႈသွၼ်ၵၢၼ်သိုၵ်း။ ၵမ်းၼႆႉ ဢၼ်ၶဝ်သွၼ်ၵၢၼ်သိုၵ်းဢေႇ တင်းလုၵ်ႈဢွၼ်ႇတႆးႁဝ်းၶႃႈ ႁဵတ်းသၢင်ႇလွင်းၼၼ်ႉၼႆႉ ဢၼ်လႂ်တေမီးပၢႆးပိၺ်ႇၺႃႇၵႂႃႇၵၼ်၊ ဢၼ်လႂ်တေမီးလွင်ႈတၢင်းၵတ်ႉၶႅၼ်ႇၵႂႃႇၵၼ်။ ဢၼ်ၼႆႉ ပီႈၼွင်ႉႁဝ်း ၶိုၼ်းမႃးထတ်းတူၺ်းလီလီၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈၸုမ်းသင်ႇၶႃႇၸုမ်းလႂ် ဢမ်ႇလႆႈဝႃႈတူၼ်ၶူးပႃးလႂ်ၶႃႈၼႃႈ။ သူၸဝ်ႈၶႂ်ႈႁဵတ်းႁႂ်ႈသႃႇသၼႃႇႁုင်ႈႁိူင်းၼၼ်ႉတႄႉ ဢမ်ႇၽိတ်းၶႃႈ။ ၼႂ်းတပ်ႉသိုၵ်း ဢၼ်သူၸဝ်ႈၶႂ်ႈႁႃပၢႆးမၢၵ်ႈမီးသႂ်ႇသုၼ်ႇတူဝ်သူၸဝ်ႈၼၼ်ႉ ဢမ်ႇၽိတ်းၶႃႈ။ ၵူၺ်းၵႃႈ ဢၼ်ၸဝ်ႈသင်ႇၶႃႇၶဝ် ႁဵတ်းဝႃႈ ႁႂ်ႈသႃႇသၼႃႇႁုင်ႈႁိူင်းလႄႈ ႁႂ်ႈမီးတီႈယူႇ ႁႂ်ႈမီးတီႈၼပ်ႉယမ် ပုၵ်ႉၶလႄႈ တီႈၵိူဝ်းယမ် ၶွင်ပီႈၼွင်ႉတႆးႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်းဝၢၼ်ႈမိူင်းႁဝ်းၶႃႈ ပဵၼ်ၸိူင်ႉၼႆ ငိုၼ်းတွင်းတီႈဢၼ်ၸူႉပွင်းလႄႈ တၵႃႇၶဝ် မိူဝ်းလူႇမိူဝ်းဝႆႈတီႈသႃႇသၼႃႇႁဝ်းၶဝ် ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈၶီႈၵေႉ ဢၼ်သူၸဝ်ႈလႆႈငိုၼ်းယိပ်းငိုၼ်းႁေ မႃးလၢတ်ႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ဢၼ်ႁဝ်းၶႃႈတေသၢင်ႈသိမ်ႇၵျွင်းၵွင်းမူး ၵူႈသၢမ်သႅၼ်ပိူင် ၵေႃႈ ပေႃးပဵၼ်တၢင်းႁၼ်ထိုင် ၶႃႈႁဝ်းၸၢႆးဝၼ်းဝႃႈတႄႉ လွင်ႈတၢင်းၸိူဝ်းၼႆႉ ၵိုတ်းယိုတ်းဝႆႉသေၸူဝ်ႈၵႅပ်ႉ ၵိုတ်းယိုတ်းဝႆႉသေၸူဝ်ႈၵႅပ်ႉ။ ၵမ်းၼႆႉ ငိုၼ်းဢၼ်တီႈလႆႈမႃးလႄႈ ၸဝ်ႈသင်ႇၶႃႇႁဝ်းၶဝ် ပႆႇႁူႉတီႈတႃႇတေဝၢင်းဝႆႉ တႃႇတေႁဵတ်းႁႂ်ႈမၼ်းတူဝ်းတွၼ်းၵႂႃႇ ဢၼ်ႁဝ်းၶႃႈလႆႈသၢင်ႈသိမ်ႇသၢင်ႈၵွင်းမူးဝႆႉ ႁဝ်းသၢင်ႈသိမ်ႇသၢင်ႈၵွင်းမူးဝႆႉယဝ်ႉ ၵမ်းၼႆႉ ယူႇဢမ်ႇႁိုင်ဢမ်ႇၼၢၼ်း ပၢင်တိုၵ်းသိုၵ်းသိူဝ်ၶိုၼ်ႈမႃးထႅင်ႈ မၢၵ်ႇလူင်ၵႂႃႇတူၵ်းသႂ်ႇပိုင်ႈမိူင်းတႆးပွတ်းႁွင်ႇ တူၺ်းဢဝ်မိူင်းတႆးပွတ်းႁွင်ႇ ၵျွင်းၵဝ်ႇၵျွင်းႁၢမ်း ၼမ်လိူင်ႇၶိုၼ်ႈမႃး။ ၵမ်းၼႆႉ ဢၼ်ႁဝ်းၶႃႈလႆႈလူင်းတိုၼ်းလၢင်းလႄႈ ႁႃငိုၼ်းမႃးတီႈတၵႃႇသတ်ႉထႃး တၵႃႇသတ်ႉထႃးလႄႈ တၵႃႇႁူဝ်ၵျွင်းႁဝ်းၶႃႈ ဢဝ်ၵႂႃႇလူင်းတိုၼ်းလၢင်းသေ ႁဵတ်းသၢင်ႈမႃးဢၼ်ၼႆႉ တႃႇတေႁဵတ်းၵွင်းမူးတီႈၼပ်ႉယမ် တႃႇတေႁဵတ်းႁႂ်ႈသၼႃႇၼိူဝ်ႁိူင်းၼၼ်ႉ မၢၵ်ႇလူင်မႃးတူၵ်းသႂ်ႇပိုင်ႈၼႆႉ မၼ်းႁၢႆၵႂႃႇၸွမ်းမၢၵ်ႇတႅၵ်ႇသႂ်ႇၼၼ်ႉဢေႃႈၶႃႈ ၼႃႇ။ ဢၼ်ၼႆႉမၼ်းပွင်ႇဝႃႈ ႁဝ်းၶႃႈမီးငိုၼ်းၸႂ်ႉငိုၼ်းဢမ်ႇမေႃ ႁဝ်းၶႃႈမီးငိုၼ်း ႁဝ်းဢမ်ႇမေႃႁဵတ်းႁႂ်ႈမၼ်းတူဝ်းတွၼ်း ႁဝ်းၶႃႈမီးငိုၼ်း ႁဝ်းၶႃႈဢမ်ႇမေႃႁဵတ်းႁႂ်ႈၸွႆႈၸိူဝ်ႉၸၢတ်ႈၶိုၼ်ႈယႂ်ႇလႄႈႁိူဝ်ႈႁိူင်း။ သင်ဝႃႈမိူင်းႁဝ်းၵတ်းယဵၼ် မိူင်းႁဝ်းၵွၼ်းၶေႃပေႃးၼႆၸိုင် မိူင်းဢၼ်ပဵၼ်ပုတ်ႉထ မိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈ ၼပ်ႉယမ်ၵိူဝ်း ၽြႃးပဵၼ်ၸဝ်ႈပုတ်ႉထၼၼ်ႉၼႆ မၼ်းတိုၼ်းတေႁိူဝ်ႈႁိူင်းၵႂႃႇ မိူၼ်ၸိူင်ႉၼင်ႇတေႃႈလဵဝ်ၼႆႉၶႃႈ။ ၵူၼ်းတႆးႁဝ်းၵမ်ႈပႃႈၼမ်ၼႆႉ သမ်ႉတေၼပ်ႉယမ်ပုတ်ႉထလႄႈ တႃႇတေၶိုၼ်ႈမိူင်းၼိပ်ႉပၢၼ်ႇၼၼ်ႉ လူဝ်ႇလႆႈၵႂႃႇလူႇၵႂႃႇဝႆႈ ၵႂႃႇလူႇၵႂႃႇတၢၼ်း တႃႇတေသၢင်ႈၵွင်းမူး ဢၼ်ၵျွင်းမႂ်ႇၵျွင်း ၸိူင်ႉၼၼ်ၸိူင်ႉၼႆ။ ၵူၺ်းၵႃႈ တႃႇတေဢဝ်ငိုၼ်းဢၼ်ၼႆႉၵႂႃႇၸႂ်ႉႁႂ်ႈမၼ်းမီးၽွၼ်းလီလႄႈ တႃႇတေလႆႈပူၼ်ႉၼႂ်းမေႃႈမုင်ႈငရၢႆးလိပ်းလူင် ဢၼ်ႁဝ်းၶႃႈပဵၼ်ယူႇၼႆႉၼႆ ဢမ်ႇပႆႇမီးၽႂ်ဝူၼ်ႉလႆႈၶႃႈ။ ဢမ်ႇပႆႇမီးၽႂ်ဝူၼ်ႉလႆႈ။ ၵွပ်ႈၼၼ်လႄႈ ဢၼ်တီႈႁဝ်းၸႂ်ႉႁဵတ်းၵၼ်ယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ တႃႇဝႃႈမိူင်းတႆးတေၵတ်းယဵၼ်လႄႈ ၶဵၼ်ႁဝ်းၶႃႈတေဢွၵ်ႇၵႂႃႇလူၺ်ႈ ႁဝ်းတေဢဝ်သႃႇသၼႃႇတိုၵ်းသူၼ်း ႁဝ်းတေတင်ႈၵွင်းမူးၵျွင်းမႂ်ႇသေ ႁဵတ်းႁႂ်ႈသႃႇသၼႃႇႁိူဝ်ႈႁိူင်းယဝ်ႉ ၵၢၼ်မိူင်းၵၢၼ်သိုၵ်း ပၢႆးၽူႈၶဵၼ်တိုၵ်းႁဝ်းၼၼ်ႉ တေထွႆဢွၵ်ႇမိူဝ်းၵႂႃႇၶႃႈ။ မၼ်းပဵၼ်လႆႈၶႃႈ ၼႃႇ မၼ်းပဵၼ်လႆႈၶႃႈ။ ဢၼ်ၼႆႉ ၽႂ်ၶႂ်ႈလႃႇၶႃႈႁဝ်းၸၢႆးဝၼ်းၵေႃႈလႃႇၶႃႈ ဢမ်ႇပဵၼ်သင်။ ဢၼ်ၼႆႉၵေႃႈမီး ပီႈၼွင်ႉၶဝ်ပၼ်တၢင်းႁၼ်ထိုင်မႃးၵမ်ႈၽွင်ႈလႄႈ ပဵၼ်ပၢႆးဝူၼ်ႉၶွင်ၶႃႈႁဝ်းၸၢႆးဝၼ်းၵမ်ႈၽွင်ႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၼႂ်းတပ်ႉသိုၵ်း ဢၼ်ႁဝ်းပဵၼ်တပ်ႉသိုၵ်းတႆး ဢၼ်ဝႃႈၼၼ်ႉသမ်ႉ ႁဵတ်းသိုၵ်းမႃးၼၼ်ႉတႄႉ ပီယၢဝ်းၶၢဝ်းႁိုင်ဢႃႈၶႃႈ။ ၵူၺ်းၵႃႈ ၵဵပ်းသိုၵ်းၵေႃႈ ၵဵပ်းၵူႈပီၶႃႈ တႃႇႁဵတ်းၵၢၼ်ၸိူဝ်ႉၸၢတ်ႈၶႃႈဝႃႈ။ ပေႃးလၢတ်ႈတႄႉၶႃႈၼႃႇ ႁဵတ်းၵၢၼ်ၸိူဝ်ႉၸၢတ်ႈ။ ၵမ်းၼႆႉ ပေႃးႁဝ်းမႃးႁဵတ်းၵၢၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉသမ်ႉ သူပ်းလၢတ်ႈၵူၺ်းၼႃႇ။ ပေႃးလၢႆးႁဵတ်းတႄႉတႄႉၼၼ်ႉ သမ်ႉၵႂႃႇပဵၼ်ၶီႈၶႃႈ ပဵၼ်ၶီႈၶႃႈ ပဵၼ်ၵူၼ်းၸႂ်ႉ ႁိမ်းတိၼ်ႁိမ်းမိုဝ်းပိူၼ်ႈၵူၺ်း။ ပေႃးငိုၼ်းဢၼ်ၼၼ်ႉ ဢမ်ႇပေႃးၸႂ်ႉၵေႃႈ ၵဵပ်းၶွၼ်ႇၵူၼ်းမိူင်း၊ ၶဝ်ႈဢမ်ႇပေႃးၵိၼ်ၵေႃႈ ယွၼ်းၵူၼ်းမိူင်း၊ သိုၵ်းဢမ်ႇပေႃးၵေႃႈ ယွၼ်းၵူၼ်းမိူင်း။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းပွတ်းႁွင်ႇပွတ်းၸၢၼ်း မိူၼ်ၸိူင်ႉၼင်ႇ သိုၵ်း RCSS လႄႈ သိုၵ်း SSPP ၼၼ်ႉၼႆႉ သွင်ၸုမ်းၼႆႉ ၽႂ်ႁဵတ်းလီတေႃႇၽႂ် ၽႂ်ႁဵတ်းလီတေႃႇၵူၼ်းမိူင်းၼၼ်ႉ ဢၼ်ၼႆႉ ၵူၼ်းမိူင်းလၢတ်ႈဢွၵ်ႇလႆႈၵမ်းသိုဝ်ႈဝႃႈ ၵၢၼ်သိုၵ်းၵၢၼ်မိူင်းၼႆႉ ၼႂ်းၸုမ်းၶူဝ်းၶဵဝ်ၼႆႉ ဢမ်ႇႁူႉသင် ဢမ်ႇႁူႉလွင်ႈႁူႉတၢင်း။ မိူၼ်ၸိူင်ႉၼင်ႇ ၽၢႆႇၸုမ်း RCSS ၼႆႉ ၵူၼ်းမိူင်းတေလႆႈမုင်ႈႁၼ်တီႈလႅင်းၼႆ ၵူၼ်းမိူင်းႁၵ်ႉပႅင်းဢၼ်ဝႃႈၼၼ်ႉ ၸွမ်းတူၺ်းလၢႆးၵၢၼ် တႃႇတေဢုပ်ႇဢူဝ်း တႃႇတေငူပ်ႉငီႉလွင်ႈၵၢၼ်ဝၢၼ်ႈၵၢၼ်မိူင်း တႃႇတေပိုတ်ႇၼႃႈသိုၵ်းၸူးၽူႈၶဵၼ်ၼၼ်ႉၼႆ ပိူၼ်ႈလဵပ်ႈႁဵၼ်းၵၢၼ်မိူင်းၸိူင်ႉၼႆ။ ၵူၺ်းၵႃႈ ၼႂ်းၸုမ်းၶူဝ်းၶဵဝ်လႃႇ ႁဝ်းမႃးလဵပ်ႈႁဵၼ်းတူၺ်း ၵမ်းၼႆႉ ၵႂႃႇၸၼ်ဢဝ်ပိူၼ်ႈမႃး ၵႂႃႇၸၼ်ဢဝ်ပိူၼ်ႈမႃးယဝ်ႉ ၵမ်းၼႆႉ ၸွင်ႇပိူၼ်ႈသမ်ႉသၢင်ႈၵိၼ်ႁဝ်း ၸွင်ႇပိူၼ်ႈၼပ်ႉထိုဝ်ႁဝ်း ၸွင်ႇပိူၼ်ႈမၢတ်ႈႁဝ်းပဵၼ်တႆး။ ၼႂ်းဝၼ်းမိူဝ်ႈၼႆႉ ၶိုၼ်းဝူၼ်ႉတူၺ်းၶႃႈ။ ပေႃးလူဝ်ႇၵဵပ်းသိုၵ်းသမ်ႉ ယွၼ်းတီႈၵူၼ်းမိူင်း၊ ပေႃးလူဝ်ႇၵဵပ်းၶဝ်ႈသမ်ႉ ပေႃးတွင်ႉမႆႈၶဝ်ႈသမ်ႉ ယွၼ်းတီႈၵူၼ်းမိူင်း၊ ဢမ်ႇမီးၽိုၼ်းတႃႇတေႁုင်ၶဝ်ႈသမ်ႉ ၶၢၼ်းၵူၼ်းမိူင်းၵႂႃႇတႅပ်းပၼ်။ ၵမ်းၼႆႉ ပေႃးဝႃႈ ၵူၼ်းမိူင်းၼႆႉ လၢတ်ႈၵႂႃႇယဝ်ႉၼႆ ၸိူင်ႉႁိုဝ် မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇတေႃႈလဵဝ်ၼၼ်ႉ ဢၼ်တီႈၶဝ်ၶၢၼ်းၵႂႃႇ ၽၼ်းၽိုၼ်းသင်သိင်ၸိူဝ်းၼႆႉ ၵမ်းၼႆႉၵႂႃႇ ပွင်ႇဝႃႈ ၼႂ်းၸုမ်းၶၢဝ်ႇ SSPP Info ၼႆႉသမ်ႉ ၼႅတ်ႈၵႂႃႇပေႃႉပုင်ထႆပုင် ပေႃႉပုင်ပႃးၵွင်ႈႁေ ၵႂႃႇတႅပ်းၽိုၼ်း။ ဢၼ်ၼႆႉပွင်ႇဝႃႈ ႁဵတ်းၵၢၼ်ဢဝ်ၼႃႈၵူၺ်း ဢမ်ႇႁဵတ်းၵၢၼ်တႃႇဢဝ်ၸိူဝ်ႉၸၢတ်ႈ ႁႂ်ႈလွတ်ႈၽေး ဢၼ်ၼႆႉၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆၼႆႉ တႆးႁဝ်းၶႃႈၼႆႉ မၼ်းလူဝ်ႇလႆႈတၢႆၽႂ်တၢႆမၼ်းၵူၺ်းၶႃႈၼႃႇ။ ၽႂ်လူဝ်ႇလႆႈတၢႆၽႂ်တၢႆမၼ်းၵူၺ်း။ ၽႂ်လႂ်ၵျႃႉ ၽႂ်လႂ်ၵတ်ႉၶႅၼ်ႇ ၽႂ်လႂ်ႁဵတ်းတႃႇၵူၼ်းတင်းၼမ်ၼႆ ၵေႃႉၼၼ်ႉမၼ်းတိုၼ်းတေလႆႈတၢႆဢွၼ်တၢင်းၵူၺ်း။ ၵေႃႉလႂ်မေႃပဝ်ႇမေႃသွတ်ႇ မေႃလေးမေႃလႅမ်ႉ ၵေႃႈတေလႆႈယူႇဢသၢၵ်ႈယိုၼ်းယၢဝ်းၵႂႃႇ ၶၢဝ်းႁိုင်ၵႃႈၼၼ်ႉၵူၺ်း။ ပေႃးၵဝ်ၶႃႈမႃးလဵပ်ႈႁဵၼ်းတူၺ်း ၵၢၼ်တႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼႆၵူၺ်း။ ပေႃးဝႃႈၵၢၼ်တႆးၼႆႉ ၽႂ်ဢမ်ႇၶႂ်ႈႁဵတ်း ဢၼ်ဝႃႈၼၼ်ႉ မၼ်းမီးၽႂ်ၶႂ်ႈႁဵတ်းၶႃႈလူး။ ပေႃးႁဵတ်းၵႂႃႇႁဵတ်းမႃးၵမ်းၼႆႉ ဢမ်ႇၸႂ်ႈပိူၼ်ႈမႃးဢဝ်ႁဝ်းတၢႆ ႁဝ်းၼင်ႇၵၼ်ၶိုၼ်းဢဝ်ၵၼ်တၢႆၶိုၼ်းၼႃႇ။ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ဢၼ်ယူႇၼႂ်းၼႃႈတီႈပိူၼ်ႈၵုမ်းၵမ်ၼၼ်ႉ လႆႈၵတ်းယဵၼ်ဢီးယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ပေႃးဝႃႈယူႇၼႂ်းၼႃႈတီႈ ဢၼ်ႁဝ်းဝႃႈၸိုဝ်ႈဝႃႈပဵၼ်တႆးၼၼ်ႉၼႆႉ တူၵ်းၵိၼ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵဵပ်းသိုၵ်းၵေႃႈလူဝ်ႇႁႂ်ႈလႆႈ၊ ၵဵပ်းၶဝ်ႈၵေႃႈလူဝ်ႇႁႂ်ႈသၢင်ႈ၊ ၵဵပ်းငိုၼ်းၵေႃႈလူဝ်ႇလႆႈပၼ် ဢၼ်ၼႆႉၶႃႈဢေႃႈ။ ပေႃးမႃးလၢတ်ႈတႄႉဝႃႈ မိူဝ်ႈပၢၼ် RCSS ယူႇပွတ်းႁွင်ႇဝႃႈ ၵူၼ်းမိူင်းလႆႈႁၢပ်ႇလႆႈဝႃႇ လႆႈသႂ်ႇလၢႆၵၢၼ်။ ၼႂ်းဝၼ်းမိူဝ်ႈၼႆႉ ၵႂၢမ်းၶေႃႈၼႆႉ မၼ်းတိုၵ်ႉမီးယူႇၼႂ်းႁူဝ်ၵူၼ်းမိူင်းၵူႈၵေႃႉ။ ၵူၺ်းၵႃႈ ဢၼ်မီးယူႇၼႂ်းႁူဝ်ၵူၼ်းမိူင်းၵူႈၵေႃႉ ပေႃးပဵၼ်ၼႃႈတီႈသိုၵ်းလွႆ TNLA သိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ယဝ်ႉၼႆၸိုင် သိုၵ်း SSPP ႁတ်းငွၵ်ႈႁူဝ်ယူႇၶႃႈၼႆ ဢမ်ႇႁတ်းၶႃႈ။ ၶဝ်လၢတ်ႈဝႆႉၵမ်းသိုဝ်ႈဝႃႈ ပေႃးဝႃႈသိုၵ်းၶူဝ်းၶဵဝ် SSPP မႃးယွၼ်းၶဝ်ႈႁိုဝ် ဢမ်ႇၼၼ် ယွၼ်းငိုၼ်းၵဵပ်းသိုၵ်းၼႂ်းၼႃႈတီႈဢၼ်ႁဝ်းၵုမ်းၵမ်ၼႆႉ ဢမ်ႇဝႃႈၸၢဝ်းၶိူဝ်းတႆး ဢမ်ႇဝႃႈၸၢဝ်းၶိူဝ်းလႂ် ႁႂ်ႈတၢင်ႇႁွတ်ႈတီႈၶဝ်။ ပေႃးတၢင်ႇႁွတ်ႈတီႈၶဝ် ပေႃးလႆႈၸိုင် ၸဝ်ႈၸႄႈဝဵင်းၼၼ်ႉ တိုၼ်းတေလႆႈယုၵ်ႉၵွၵ်းမွၵ်ႇ တၢင်ႇႁူဝ်သေ ယုၵ်ႉတိၼ်ၶဝ်ၸဝ်ႈၸိူဝ်းၼၼ်ႉ တၢင်ႇႁူဝ်ဝႆႉၸွမ်းထႅင်ႈ ပဵၼ်ၸိူင်ႉၼႆၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းလီလီၶႃႈၼႃႈ လွင်ႈၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်တႆးၼႆႉ တႆးယၢမ်ႈႁႄႉ၊ ၵွပ်ႈပိူဝ်ႈဝႃႈ ၵၢၼ်တႆးၼႆႉ တႆးဢမ်ႇႁၵ်ႉၵၼ်။ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ လႅၼ်ႈၵေႃႉတၢင်းတၢင်း တႃႇတေမႃးႁူမ်ႈပွင်ၵၼ်သေ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ လႄႈ ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ မၼ်းယၢပ်ႇၶႃႈ။ ပေႃးႁဝ်းၶႃႈမႃးလဵပ်ႈတူၺ်း ၼႂ်းၵၢၼ်လဵပ်ႈႁဵၼ်းမိူင်းပိူၼ်ႈ ၼႂ်းၵၢၼ်လဵပ်ႈႁဵၼ်းမိူင်းႁဝ်းၶႃႈၼႃႈ ၸႃႉဢၼ်ပဵၼ်ၽၢႆႇၶၢဝ်ႇ ၽူႈၶဵၼ် ၸႃႉဢၼ်ပဵၼ်ၽၢႆႇၶၢဝ်ႇ ဢၼ်ဝႃႈ ႁဝ်းလႆႈၵိုတ်းတိုၵ်းၵၼ်မႃး ၶၢဝ်းတၢင်းဢၼ် 1 လိူၼ်ၼႆႉ ပဵၼ်ဢၼ်ႁိုင်ၼႃႇၶႃႈဝႃႈ လီလႆႈပိုတ်ႇပၢင်တိုၵ်းၵၼ်ၼႃႇယူႇ။ ၵွပ်ႈသင်လႄႈ ဢမ်ႇပိုတ်ႇပၢင်တိုၵ်းၼႆ ၼႂ်းၸုမ်းသိုၵ်းၶူဝ်းၶဵဝ်ၼၼ်ႉ ၶဝ်ဢၢၼ်းႁဵတ်းဝႃႈ ႁႂ်ႈၵူၼ်းမိူင်းယုမ်ႇၸႂ်ၶဝ် ႁႂ်ႈႁႃၵဵပ်းသိုၵ်းလႆႈငၢႆႈၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ လင်ပေႃးၵဵပ်းသိုၵ်းလႆႈယဝ်ႉ ယႃႇၶေႇၶႃႇလီငၢမ်း ၸုပ်ႈၼႆႉ သွၼ်ၵၢၼ် 15 ဝၼ်း။ ပေႃးသွၼ်ၵၢၼ် 15 ဝၼ်း တင်းၵႃလီႉ တင်းလွၵ်ႉၸွၵ်ႇ သွင်သဵၼ်ႈတၢင်းၼႆႉ ပဵၼ်သွင်သဵၼ်ႈတၢင်းလၵ်း ဢၼ်ၸုမ်းၶူဝ်းၶဵဝ်လႄႈ UWSA ၶဝ် တႃႇတေၽွၵ်ႈ။ ပေႃးဝႃႈၽွၵ်ႈလႆႈတၢင်းၵျွၵ်ႉၵူႇဢၢင်ႇတေႃးယဝ်ႉၼႆၸိုင် တႃႇတေၶဝ်ႈမႃးတၢင်းႁူဝ်မိူင်းၼၼ်ႉ လႆႈငၢႆႈငၢႆႈ လႆႈငၢႆႈငၢႆႈ။ ၵမ်းၼႆႉ ပဵၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၸဝ်ႈမႁႃႇၵျႃႇၵေႃႈ ပဵၼ်ၸုမ်းပျီႇသူႉၸိတ်ႉ မၼ်းၸဝ်ႈယွမ်းႁပ်ႉ မိူဝ်ႈပၢၼ်ၶုၼ်သႃႇဝႃႈ မၼ်းတေဢၢၼ်းလဵင်ႉၵူၼ်းတုၵ်ႉၶိတႃႉၼႆ ႁဵတ်းပျီႇသူႉၸိတ်ႉ တေဢဝ်ႁူဝ်မိူင်းမိူဝ်းထိုင်ၼမ်ႉၸၢင်။ ၵွပ်ႈပိူဝ်ႈဝႃႈ ၸုမ်းမႁႃႇၵျႃႇၵေႃႈ ဢမ်ႇမီးႁႅင်းသိုၵ်း ၵွပ်ႈၼၼ်လႄႈ တေပဵၼ်ၸုမ်းသိုၵ်းၶူဝ်းၶဵဝ် ဢွၵ်ႇၼႃႈထႅင်ႈႁေ တႃႇတေတိုၵ်းၶဝ်ႈမႃးထိုင်တၢင်း မွၵ်ႇမႆႇ ၼႃးၵုင်း လူင်းမႃးၼႃးၸလွင်း လူင်းမႃးတႃႈသူပ်းတဵင်း ဢမ်ႇၼၼ်ၵေႃႈ မႃးတၢင်းတႃႈႁူၺ်ႈပုင်ႇ ဢၼ်ၼႆႉပဵၼ်သဵၼ်ႈတၢင်းၶဝ်ၶဝ်။ ဢၼ်ၵူၼ်းပႂ်ႉပွတ်းၼႆႉ ၶႂ်ႈလၢတ်ႈဝႃႈ ၵဝ်ဢမ်ႇယုမ်ႇမႂ်းလေႃႇၼႆၵေႃႈ ဢၼ်ၼၼ်ႉတႄႉ ပဵၼ်ပုၼ်ႈတႃႇသုၼ်ႇတူဝ်သူၸဝ်ႈၵူၺ်း။ ၵဝ်ၶႃႈဢမ်ႇလႆႈယူႇၼႃႈသိုၵ်း။ ၵူၺ်းၵႃႈဢၼ် ครับ ครับ ผมเห็นแล้ว ဢၼ်ၼၼ်ႉတႄႉ ၵဝ်ၶႃႈဢမ်ႇလႆႈယူႇၼႃႈသိုၵ်း ၵူၺ်းၵႃႈၼွင်ႇတႃႉၶဝ် ပေႃးႁဵတ်းတႃႇၵူၼ်းမိူင်းၵေႃႈ ၵူၼ်းမိူင်းတိုၼ်းလႆႈမႆႈၸႂ်ၸွမ်းဢႃႈ။ ပေႃးဢမ်ႇႁဵတ်းတေႃႇၵူၼ်းမိူင်းၵေႃႈ ၵူၼ်းမိူင်းယွၼ်းသူးႁႂ်ႈတၢႆဝႆးဝႆးၵႃႈၼၼ်ႉၵူၺ်း ဢမ်ႇယၢပ်ႇသင်။ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းလၢႆးၶႃႈၼႆႉတႄႉ မၼ်းပဵၼ်သဵၼ်ႈတၢင်းတႃႇတေၵမ်ႉထႅမ်ႁႅင်းသိုၵ်းၶဝ်ဝႆႉ။ တေၵႂႃႇတၢင်းၵႂႃႇလီႉၵေႃႈလႆႈ၊ တေၵႂႃႇတၢင်းၵျွၵ်ႉၵူႇဢွၵ်ႇတေႃးၵေႃႈလႆႈ။ ၵွပ်ႈပိူဝ်ႈဝႃႈသင်လႄႈ ၵႂႃႇလႆႈတင်းသွင်ၽၢႆႇလႃႇ ၼႂ်းၵႄႈၵၢင်ၼႆႉ။ ၵွပ်ႈပိူဝ်ႈဝႃႈ ဢၼ်ဢဝ်ႁူမ်ႇလူမ်ႈၼၼ်ႉ ဢၼ်ဢဝ်ႁူမ်ႇလူမ်ႈပၼ်ၶဝ်လႄႈ ပိုတ်ႇသဵၼ်ႈတၢင်းပၼ်ၶဝ်ၼၼ်ႉ ပဵၼ်ၽႂ်လႃႇၼႆ မၢၼ်ႈၼႃႈၵမ်ႇၼႃႇ မၢၼ်ႈၼႃႈၵမ်ႇၶႃႈ။ သူၸဝ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈၵေႃႈဢမ်ႇဝႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ႈဝဵင်းဢွၵ်ႇဝဵင်းၵႂႃႇလႆႈငၢႆႈငၢႆႈၼၼ်ႉၼႆႉ ဢၼ်ဝႃႈ ၸုမ်း RCSS လူင်းလၢႆးမိုဝ်းၵိုတ်းတိုၵ်း NCA ပဵၼ်ၶီႈၶႃႈမၼ်း။ ၼႂ်းဝၼ်းမိူဝ်ႈၼႆႉ ၶိုၼ်းၵႂႃႇယႃႉဢႅပ်ႇၸမ်တူၺ်းၼႃႈတူဝ်ၸဝ်ႈၵဝ်ႇႁေ ၸင်ႇၵွႆႈလၢတ်ႈၵႂၢမ်းၶေႃႈၼၼ်ႉၵေႃႈ ပဵၼ်ဢၼ်ၶႅမ်ႉလႅပ်ႈယူႇၶႃႈၼႃႈ ပီႈၼွင်ႉၶဝ်ၼေႃႈ။ ဢၼ်တီႈၶႃႈႁဝ်းလၢတ်ႈမႃးၸိူဝ်းၼႆႉ ပီႈၼွင်ႉၶဝ်တေဢမ်ႇပႆႇပွင်ႇၸႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇပွင်ႇၸႂ်ၵေႃႈ ၶွႆႈၶွႆႈဝူၼ်ႉၵႂႃႇလွႆးလွႆးၶႃႈၼႃႈ လွင်ႈတၢင်းၸိူဝ်းၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်ယွၼ်းဢဝ် ဢၶွင်ႉ ၽူႈတႅင်ႈတၢင်ႇၶၢဝ်ႇလႄႈ ၽူႈသိုပ်ႇသူင်ႇလိၵ်ႈ လိူၼ်လႅင်းမိူင်းယႂ်ႇၼႆႉၶႃႈၼေႃႈ။ ၽိုၼ်လိၵ်ႈ လိူၼ်လႅင်းမိူင်းယႂ်ႇ 13 လိူၼ် ပီ 2025။ မိူဝ်ႈယၢမ်းၼၼ်ႉ ၼင်ႇႁိုဝ်ပၼ်ႁႃတႆးတေႃႇတႆး ပေႃးတေဢမ်ႇလႆႈယိုဝ်းၵၼ်၊ မၢၵ်ႇၵွင်ႈတႆး ပေႃးတေဢမ်ႇသုမ်း၊ ႁႅင်းသိုၵ်းတႆးႁဝ်းသွင်ၽၢႆႇ ပေႃးတေဢမ်ႇယွမ်း၊ ဝၢၼ်ႈတႆး ပေႃးတေဢမ်ႇလႆႈလူႉလႆႈႁၢမ်းၼၼ်ႉ ၸဝ်ႈသင်ႇၶႃႇလႄႈ ပေႃႈမႄႈၵူၼ်းမိူင်း ၸိူဝ်းႁၵ်ႉသိုၵ်းတႆးႁဝ်း တင်းသွင်ၽၢႆႇသွင်ၸုမ်းၼၼ်ႉ ႁဵတ်းပဵၼ်လႅၼ်ၵၢင်သေ တိတ်းတေႃႇငူပ်ႉငီႉပၼ်မႃးယူႇသေတႃႉၵေႃႈ ၽွၼ်းယွၼ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး SSPP ယူႇၽၢႆႇတႂ်ႈၵုမ်းၵမ်ပိူၼ်ႈသေ ၺႃးပိူၼ်ႈတိုတ်ႉၼွင်ႇသၢႆၼင်ၶဝ်ဝႆႉယဝ်ႉလႄႈ လွင်ႈၶတ်းၸႂ်ၸဝ်ႈသင်ႇၶႃႇလႄႈ ပေႃႈမႄႈၵူၼ်းမိူင်း ၶႂ်ႈပဵၼ် ၶႂ်ႈႁၼ်လွင်ႈၽွမ်ႉႁူမ်ႈ ၶႂ်ႈႁၼ်လွင်ႈၽွမ်ႉႁူမ်ႈ ငမ်းယဵၼ်ၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်မႃးလႆႈ လိူဝ်သေ ဢမ်ႇပဵၼ်မႃးလႆႈ လွင်ႈၽွမ်ႉႁူမ်ႈသေဢမ်ႇၵႃး ၸဝ်ႈသႅင်ၽႃႉ ၸုမ်းဝၢၼ်ႈႁႆးၶူဝ်းၶဵဝ် SSPP သမ်ႉၵႂႃႇႁူမ်ႈမိုဝ်းၵၼ်တင်းသိုၵ်းလွႆ TNLA သေ လမ်းယိုဝ်းလမ်းတိုၵ်းၶူဝ်းလၢႆး RCSS ၼႂ်းဢိူင်ႇထုင်ႉဝၢၼ်ႈၸမ် မိူင်းမူႉ မိူင်းဝီး မိူင်းမေႃႇ ပွတ်းမူႇၸေႊ ၼမ်ႉၶမ်း ၸိူဝ်းၼႆႉ မိူဝ်ႈၼႂ်းပီ 2025 ယွၼ်းၼွမ်းၶႃႈ 2015 2016 ၸိူဝ်းၼၼ်ႉမႃး ၸိူဝ်းၼၼ်ႉမႃးယဝ်ႉသေ တေႃႇၸုမ်းၶူဝ်းၶဵဝ် SSPP ပေႃးႁူမ်ႈပိူၼ်ႈလႆႈလၢႆမူႇလၢႆၸုမ်းသေ လမ်းတိုၵ်း RCSS တေႃႇ RCSS ပေႃးလႆႈသုမ်း လွႆႁူၼ်း ၽူးသူၼ် ၵုၼ်တူႈ လႄႈ တပ်ႉပၢင်သဝ်း ဢိၵ်ႇတင်း ယိူင်းမၢႆၽႅၼ်ၵၢၼ်လူင် လူင်ၸိူဝ်ႉၸၢတ်ႈ ၶွင်မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပေႃးလူႉလႅဝ်ႁၢႆလၢႆၵႂႃႇပႅတ်ႈမူတ်း။ ၼွၵ်ႈသေၼၼ်ႉ ၼွၵ်ႈသေၼၼ်ႉထႅင်ႈ ၽွင်းယၢမ်းၶူဝ်းလၢႆး RCSS ယူႇပွတ်းႁွင်ႇ ပွတ်းႁွင်ႇၼၼ်ႉ ပေႃးၸုမ်းဝၢၼ်ႈႁႆးၶူဝ်းၶဵဝ် SSPP ႁဵတ်းပၢင်ၵုမ်တီႈလႂ်ၵေႃႈ ၸဝ်ႈၶုၼ်သႅင် ၸဝ်ႈထီးလိူၼ် ၸဝ်ႈသူႉလူမ်းလူင် ၸဝ်ႈႁၢၼ်တၢၼ်းဢွင်ႇ ၸဝ်ႈၽူင်းႁၢၼ် သလေႃႇမေႃႇတေႃႇ ၸဝ်ႈၵျေႃႇ ၸဝ်ႈသႅင်ၽႃႉ ၶဝ်ၸိူဝ်းၼၼ်ႉ ၼႄဝႃႈ ၸဝ်ႈယွတ်ႈသိုၵ်း ႁူမ်ႈမိုဝ်းသိုၵ်းမၢၼ်ႈသေ ဢမ်ႇၵႃး ပေႃးၶဝ်မီးပၢင်ၵုမ် ႁူပ်ႉထူပ်းၵူၼ်းမိူင်းတီႈလႂ်ၵေႃႈ ယင်းပၢႆၼႄဝႃႈ ၸဝ်ႈယွတ်ႈသိုၵ်းပဵၼ်ၽူႈလၵ်ႉၸိုဝ်ႈ SSA ၵႂႃႇၸႂ်ႉထႅင်ႈယူႇၼႆ။ ၸဝ်ႈၽူင်းႁၢၼ် တင်းၵႆႉလၢတ်ႈဝႃႈ ႁဝ်းဢမ်ႇမၵ်းမၼ်ႈၶဝ်ပဵၼ် SSA ၼႆယဝ်ႉ။ ယွၼ်ႉပိူဝ်ႈၸုမ်းဝၢၼ်ႈႁႆးၶူဝ်းၶဵဝ် SSPP ယူႇၽၢႆႇတႂ်ႈတၢင်ႇမူႇတၢင်ႇၸုမ်း ၸုင်သၢႆလင်ၶဝ်ဝႆႉလႄႈ ပေႃးၶဝ်မီးလွင်ႈတႃႇထၢင်ႇထိူမ် တူင်ႉၼိုင်ၸွႆႈထႅမ်ၶူဝ်းလၢႆး ပေႃးၼႆၸိုင် ၸုမ်းၶူဝ်းၶဵဝ်ဝၢၼ်ႈႁႆး SSPP ၶဝ် တိုၼ်းဢဝ်တၢႆ ဢဝ်ယၢင်ႈၾႆးသိမ်းႁိူၼ်းသူၼ်ၼႃးပႅတ်ႈ ၵေႃႈမီးမႃးၼမ်ၼႃႇယဝ်ႉ။ ၵူၼ်းဢၼ် SSPP ၶူဝ်းၶဵဝ်ဢဝ်တၢႆလႄႈ လႆႈတၢႆၵႂႃႇတႂ်ႈမိုဝ်းၸုမ်း SSPP ၶူဝ်းၶဵဝ်ဝၢၼ်ႈႁႆးတႄႉ ၸဝ်ႈသြႃႇ ၵလၼ ၵျွင်းယွတ်ႈၵျွၵ်ႉမႄး ပူႇႁဵင် ပူႇမိူင်းသူႉ လွႆဢွႆႇ မိူင်းတၢင်ၵျွၵ်ႉမႄး လုင်းႁဵင်သႅင် ႁၢၼ်ၵုင်းသႃႇ ၸၢႆးလၢဝ် တႃႇတေႇသီႇပေႃႉ ၸၢႆးသၢင်ႇ ဢၢႆႈၶမ်း ဝၢၼ်ႈသွၼ်း ဢဝ်ၵူၼ်းမိူင်းယၢင်ႈၾႆး တေၵႂႃႇၸိူဝ်းၼႆႉယူႇယဝ်ႉ။ ယဝ်ႉၵေႃႈ ၵူၼ်းမိူင်း လႆႈပၢႆႈၽၢတ်ႇႁိူၼ်းယေး ယၢၼ်ဝၢၼ်ႈသူၼ် တီႈၵိူတ်ႇမိူင်းၼွၼ်းထႅင်ႈ ယွၼ်ႉၶူဝ်းၶဵဝ်ၼႄဝႃႈ ၸွႆႈထႅမ်ၶူဝ်းလၢႆး ပဵၼ်ၸႂ်ၶူဝ်းလၢႆး ၶေႃႈၵႂၢမ်းဢၼ်ဝႃႈ ယႃႇၸပ်းၽၢၵ်ႇ ဢၼ်ဝႃႈၼၼ်ႉၵေႃႈ ၸုမ်းၶူဝ်းၶဵဝ် တေၸႂ်ႉတိုဝ်းမႃးယူႇယဝ်ႉ။ လိူဝ်ၼၼ်ႉဢမ်ႇၵႃး ၶေႃႈၵႂၢမ်းဢၼ်ၸဝ်ႈယွတ်ႈသိုၵ်းလၢတ်ႈဝႃႈ ပေႃးဢဝ်ၵၢၼ်မိူင်းဝႃႈ ႁဝ်းလူဝ်ႇဢုပ်ႇၵၼ် ၼိူဝ်ၽိူၼ် ၼိူဝ်ႁၢၼ်ႉၽိူၼ်၊ ပေႃးဢဝ်ၵၢၼ်သိုၵ်းဝႃႈတႄႉ ၽႂ်ပေႉမၼ်းယူႇ ဢၼ်ဝႃႈၼၼ်ႉ ၸုမ်းၶူဝ်းၶဵဝ်ၵေႃႈ လႆႈလိူၵ်ႈသဵၼ်ႈတၢင်းၵၢၼ်သိုၵ်း ၽႂ်တိုၵ်ႉပေႉမၼ်းယူႇၼၼ်ႉသေ ပိုတ်ႇပၢင်တိုၵ်းသေ ပၢင်တိုၵ်းၸင်ႇၽႄႈလၢမ်းမႃး ပဵၼ်ပၼ်ႁႃထိုင် ၼႂ်းၵႄႈသိုၵ်းလႄႈၵူၼ်းမိူင်းမႃး။ ဢၼ်ၸဝ်ႈယွတ်ႈသိုၵ်းလၢတ်ႈၼၼ်ႉ ပဵၼ်မိူဝ်ႈၶူဝ်းလၢႆး RCSS လႄႈ သိုၵ်းလွႆ TNLA ပိုတ်းယိုဝ်းၵၼ်ၼၼ်ႉၵူၺ်း။ ဝႃႈၼၼ်သေတႃႉ ပုၼ်ႈတႃႇသိုၵ်းလွႆတႄႉ ဢမ်ႇယွၼ်းသင် ၶဝ် ဢၼ်ၶဝ်ယွၼ်းတႄႉ ပဵၼ်ၸုမ်းဝၢၼ်ႈႁႆး ၶူဝ်းၶဵဝ် SSPP ၶဝ်ၵူၺ်း ဢဝ်ၵိူဝ်ႉ ဢဝ်ၼႄ ဢဝ်ဝႃႈမႃး ယွၼ်ႉပိူဝ်ႈမိူဝ်ႈယၢမ်းၼၼ်ႉ ၸုမ်းဝၢၼ်ႈႁႆးၶူဝ်းၶဵဝ် SSPP တိုၵ်ႉၸပ်းၽၢၵ်ႇၽၢႆႇဢူၺ်းလီမၼ်း TNLA သိုၵ်းလွႆယူႇယဝ်ႉ။ မိူဝ်ႈၼၼ်ႉ ယွၼ်ႉမီးပၼ်ႁႃၼႃႈတီႈၵၼ်လႄႈ သိုၵ်းတႆးၶူဝ်းလၢႆး RCSS လႄႈ သိုၵ်းလွႆ TNLA ၵမ်းၵမ်းပဵၼ်ပၢင်တိုၵ်းၵၼ် တီႈၼၼ်ႈတီႈၼႆႈ ဢမ်ႇထၢင်ႇဢမ်ႇဝၢႆး ဢမ်ႇထၢတ်ႇဢမ်ႇဝၢႆးသေ ဢမ်ႇၵႃး ၸုမ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆးသမ်ႉ လၵ်ႉၼုင်ႈၶူဝ်းသိုၵ်းလွႆၶဝ်သေ ၸွႆႈသိုၵ်းလွႆ TNLA ယိုဝ်းတိုၵ်း RCSS လႄႈ ၵူၼ်းသိုၵ်းလွႆ မၢတ်ႇတီႈၵုၼ်ၵေႃႈ တေႃႉၽႄႈသေ ဢဝ်မႃးတၢႆပႅတ်ႈတီႈ ၼမ်ႉသိမ်ႇ မၢၵ်ႇမူင်ႈၶဵဝ်။ သိုၵ်းမၢတ်ႇသွင်ၵေႃႉၼၼ်ႉ လၢတ်ႈမိူဝ်ႈပႆႇတၢႆၼၼ်ႉဝႃႈ ႁဝ်းသႂ်ႇၼုင်ႈၶူဝ်းသိုၵ်းလွႆသေ ယိုဝ်းၶူဝ်းလၢႆး RCSS တီႈၵုၼ်ၵေႃႈ တေႃႉၽႄႈၼႆယဝ်ႉ။ ယွၼ်ႉပၼ်ႁႃၼႃႈတီႈၼႆႉသေ ၶႃႈႁဝ်း လိူၼ်လႅင်းမိူင်းယႆ လႆႈႁၼ်လူဢၢၼ်ႇၶၢဝ်ႇ သိုၵ်းၶၢင်တႅမ်ႈ ၽၢႆႇမၢၼ်ႈဝႃႈ မိူဝ်ႈၼၼ်ႉ သိုၵ်းလွႆ TNLA လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မီးပၼ်ႁႃၼႃႈတီႈသေ ၶဝ်သွင်ၸုမ်း ပဵၼ်ပၢင်တိုၵ်းၵၼ်။ ၽွင်းယၢမ်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP သမ်ႉပၼ်ႁႅင်းၸွႆႈထႅမ်ပၼ် သိုၵ်းလွႆ TNLA သိုၵ်းလွႆ ၵူႈၸိူဝ်ႉၵူႈလွင်ႈ ၸဵမ်ၵွင်ႈ ၸဵမ်ၵူၼ်းလႄႈ ပၼ်ႁႃၼႃႈတီႈ သိုၵ်းလွႆ TNLA လႄႈ RCSS ၸင်ႇယိုင်ႈယႂ်ႇမႃးၼႆယူႇယဝ်ႉ။ ၶေႃႈၵႂၢမ်းၼႆႉ ဢိင်ဢဝ်ၶၢဝ်ႇၶၢင် ဢၼ်ဝႃႈ ၼီႇ တလႅတ်ႉဝေး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈ ၵွပ်ႈပိူဝ်ႈဢမ်ႇႁူႉလိၵ်ႈမၢၼ်ႈ ၼႆၶႃႈၼေႃႈ။ ၼၼ်ႉမႃး ၵွပ်ႈပိူဝ်ႈလွင်ႈတၢင်း ၸိူဝ်းၼၼ်ႉယဝ်ႉသေ ၶႃႈႁဝ်း လိူၼ်လႅင်းမိူင်းယႆ ၶႂ်ႈတႅမ်ႈလၢတ်ႈဝႃႈ ပၼ်ႁႃဢၼ်ပဵၼ်မႃး ၼႂ်းမိူင်းတႆးပွတ်းႁွင်ႇ ယၢမ်းလဵဝ်ၼႆႉ ဢမ်ႇၸႂ်ႈပၼ်ႁႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ ၸဝ်ႈသင်ႇၶႃႇရႁၢၼ်း ဢိၵ်ႇတင်းၵူၼ်းမိူင်း။ မၼ်းပဵၼ်ပၼ်ႁႃ ၸုမ်းၶူဝ်းၶဵဝ်ဝၢၼ်ႈႁႆး SSPP လႄႈ သိုၵ်းလွႆ TNLA ၵူၺ်း။ ယဝ်ႉၵေႃႈ ၵေႃႉသိုၵ်းၵေႃႉႁၢၼ် လႄႈ မုၵ်ႉၸုမ်းလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ႁၵ်ႉၶိူဝ်းတႆး မိူင်းတႆးႁႅင်း တၢၼ်ႇႁိုဝ်ၵေႃႈ ပႆႇၵိုင်ႇလီႁူမ်ႈမိုဝ်း လူင်းၸွႆႈၸုမ်းပဝ်ႇပဝ်ႇသူတ်းသူတ်း ဢမ်ႇၼၼ် ၸုမ်းဢဝ်ႁူဝ်ပႄႉၽႅၼ်သေ လႅၼ်ၶၢႆၼိူဝ်ႉမႃၼၼ်ႉၵွၼ်ႇ။ ၵူၺ်းၼႃႇ ၶူဝ်းၶဵဝ်ဝၢၼ်ႈႁႆး SSPP ပေႃးထူပ်းတၢင်းယၢပ်ႇၽိုတ်ႇမႃး တေၸၢင်ႈလၢတ်ႈဝႃႈ ၶိူဝ်းတႆးမိူင်းတႆး တႃႇၽႅၼ်ႇလိၼ်ႁဝ်းၼႆသေ ၵၢၼ်ႁၢပ်ႇယၢပ်ႇပိူၼ်ႈ ဢဝ်ၵၢၼ်မဝ် ၵၢၼ်ၵိၼ်ၵျေႃႇ ပဵၼ်ၵၢၼ်ဢၢႆႈၽူႈမႄႈ ဝၢၼ်ႈႁႆး SSPP ၶူဝ်းၶဵဝ်ၶဝ်ၼႆယဝ်ႉ။ သင်ဝႃႈ ၸုမ်းယိပ်းၶိူင်ႈၵွင်ႈတႆး ႁၵ်ႉၶိူဝ်း ႁၵ်ႉမိူင်းသေ ၶႂ်ႈၵႅတ်ႇၶႄလႄႈ ၽႅၼ်ႇလိၼ် ပူႇမွၼ်ႇၼၢႆးယႃႈႁဝ်း ပေႃးၼႆၸိုင် ၶေႃႈထီႉၼိုင်ႈ လူဝ်ႇဢဝ်တၢႆပႅတ်ႈ ၸဝ်ႈသူႉလူမ်းလူင် ၸဝ်ႈသႅင်ဝႃႉ ၸဝ်ႈသႅင်ၽႃႉ ၸဝ်ႈဝုၼ်းဢွင်ႇ ၸဝ်ႈဝုၼ်းဢွင်ႇ ယွၼ်ႉၶဝ်ၸိူဝ်းၼႆႉ ၸႂ်ၶႂ်ႈၽွမ်ႉႁူမ်ႈတႆး ဢမ်ႇမီးသေဢိတ်း။ ၶဝ်မီးငိုၼ်း မီးဢမ်းၼၢတ်ႈဝႃႈ လႆႈႁဵတ်း လႆႈၶေႃႈၸီႉသင်ႇ ယူႇတီႈၶဝ်မူတ်း။ ယဝ်ႉသမ်ႉ ဢၢႆႈလွႆၶေႃ ၽူဝ်မိၼ် ၼင်ႈၽူႈလူမ်းၶဝ်ၸိူဝ်းၼႆႉ ဢွၼ်တၢင်း တႆးၵူႈၵေႃႉ မီးသုၼ်ႇႁၵ်ႉ သုၼ်ႇၸွႆႈၵၼ်ယူႇ။ ၵူၺ်းၵႃႈ ပၼ်ႁႃပွတ်းႁွင်ႇၼၼ်ႉ ဢမ်ႇၸႂ်ႈပၼ်ႁႃ ၸုမ်းတႆးၵူႈၸုမ်း၊ ဢမ်ႇၸႂ်ႈပၼ်ႁႃၶိူဝ်းတႆးၵူႈၵေႃႉ၊ ပဵၼ်ၸုမ်းပၼ်ႁႃ ဢၢႆႈၶူဝ်းၶဵဝ် ၸိူဝ်းၼႆႉယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၽူႈႁၵ်ႉၸိူဝ်ႉၸၢတ်ႈလႄႈ ၵူၼ်းဢၼ်လဵပ်ႈႁဵၼ်းဝႆႉ ၵူၼ်းဢၼ်ယူႇဝႆႉၼႂ်းၸုမ်းၶူဝ်းၶဵဝ်ၼၼ်ႉ တိုၵ်ႉမီးၽူႈႁၵ်ႉၸိူဝ်ႉၸၢတ်ႈလႄႈ ယွၼ်းၵမ်ႉထႅမ်ပၼ်ႁႅင်း လွင်ႈတၢင်းဢၼ်ပဵၼ်တႄႉ မီးတႄႉၼၼ်ႉယူႇ။ ပဵၼ်ၸိူင်ႉႁိုဝ်ၵေႃႈ ယွၼ်းယုၵ်ႉယွင်ႈ ဢဝ်ၼမ်ႉၸႂ်ၵုင်ႇမုၼ် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်ယူႇဝႆႉၼႂ်းၸုမ်းၶူဝ်းၶဵဝ်လႄႈ ပၼ်ထႅင်ႈတၢင်းႁၼ်ထိုင် ၸိူဝ်းၼႆႉၵႂႃႇ ႁႂ်ႈႁဵတ်းတၢင်းလီၵႂႃႇထႅင်ႈတၢင်းၼႃႈ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေဢမ်ႇယူႇၼႂ်းမေႃႈမုင်ႈငရၢႆးလိပ်းလူင်ၼႆႉၼႆ။ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၽူႈတႅမ်ႈတၢင်ႇၶၢဝ်ႇႁဝ်းၶဝ်တႄႉတႄႉၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။